ၼမ်ႇပၢတ်ႈသွင်ၵေႃႈ မိူဝ်ႈလႂ် မိူဝ်ႈလႂ် ပွႆးပႆႇပဵၼ်ၵေႃႈ မၼ်းလႄႇႁႃၶႂ်ႈၼွၼ်းတုမ်ႉ။ မီးၼမ်ႇပၢတ်ႈသၢမ်တႄႉ ပွၼ်ႈၵႂႃႇၵႃႉ ဢမ်ႇဢွင်ႇမၼ်းၵႅဝ်ႈဢလၢင်ႇ သုမ်းၸွမ်းၵွပ်ႈမေႃႈၵူတ်ႉမေႃႈလိင်ႈ မေႃလိူမ်ႈထၢင်ႇၵၼ်ၼေႃႈ။ ၸင်ႇဝႃႈ ၼမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ႈပဵၼ်မႄႈၵၢင်ၵႆႇႁူဝ်ႉ၊ ၼမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ၊ မီးၼမ်ႇပၢတ်ႈသၢမ် သမ်ႉၶဝ်ႈပဵၼ်မႄႈယိင်းမၵ်းၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၼ်ႇ သုတ်းၶႃႈၼိူဝ်ၼႆႉ ၸၢမ်းပႂ်ႉတွင်းထွမ်ႇသေၵမ်း။ ၸင်ႇဝႃႈ မီးၼမ်ႇပၢတ်ႈၼိုင်ႈၼႆႉ မႄႈၵၢင်ၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ႇပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ႇပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ။ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်ၵႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼႆႉမႃး ၽၵ်းၵၢတ်ႇမႃးဢိတ်း ၶိုၼ်းလႆႈယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ၽႃးပႅတ်ႈမႃးၵေႃႈ ၵႃႈတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ႇၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆး သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယၢမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝိုတ်ႉဝႆႉႁိမ်းၽႃႈ ၽိူဝ်ႇထိုင်ၽလင်ႇ တိတ်းထၢမ်ႁႃၶိုၼ်းႁူဝ်ၼႆႉလႄႈ လႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၵျွၵ်ႉၶၢမ်ႈပႃႈဢႅဝ်ႁႃးပႅတ်ႈ ၵမ်းလဵဝ်လူင်။ ၸင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶဝ်ၼေႃႈ ၸၢၼ်ႈၵေႃႈ တႃႇၶဝ်ပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထွင်ႇဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄႈ ၽိတ်းလႄႈ ၵိူဝ်ၵျွၵ်ႉလဵတ်း ၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်းလႄႈ ၵႃႈၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ် ပႂ်ႉဝၢၼ်ႈတႅမ်ႈတၢပ်ႈလူႇလၢတ်ႈၶႃႈယဝ်ႉၼေႃႈ။ ၵႅၼ်ႇၸၢၼ်ႇတွၼ်းၶႂၼ်ၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇသၽၢင်ႇ ၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်လၢတ်ႈလႃႈလႃႈ။ ၸင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ၺႃးဝႃႈ။ ၸင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇတူဝ်ႈဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇတူဝ်ႈ၊ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ် ထဝ်ႈပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လင်။ ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပႃးၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၸႂ်လႄႈတၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆႉၵေႃႈ ႁႂ်ႈငၢမ်းငၢမ်း တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆႉၵေႃႈ ႁႂ်ႈငၢမ်းငၢမ်း လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ ၼၼ်ႉဢူၼ်ႈၼူၼ်းၶႂၢင် ပီႈၼၼ်ႉဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆႈ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇ လႆႈဢေႃႈၶႃႈ။ ၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆး ၼင်ႇၼႆ ၼႆၵေႃႈ မႃးလႆႈထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်းမၢၼ်ႇမၢၼ်ႇ ၼႂ်းဝႃႇမိူဝ်ႈဢၢင်ႈ ၵႂႃႇထၢမ် မေးမၼ်းပိူင်ပုင် ပုၵ်ႉထၽႃႇသႃႇ ၵူဝ်ဝွတ်ႈဝႆႈႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆ ၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆႈၶပ်ႉၶိုင်ႈလဵၼ်ႈဢႃႈဝႃႈ ၵမ်းၼႆႉ ႁႃႉ ပႃႇၸူးသြႃႇ ပႆႇတၢင်ႇၵႂႃႇတူၺ်း မၼ်းၵျႃႉတွၼ်းၼႃႇလိူဝ်ဢႃႈ။ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ တွင်းထွမ်ႇတီႈၶမ်းဝၼ်းတႃး မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈ ႁႃယၢပ်ႇၼႃႇၼႃႇ တူဝ်ယင်းပႆႇပိူင်ၺႃးၼႆႉ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽၢႆႇလင် မႂ်းၵႅၼ်ႇပီမႄးလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ၸၢႆးဢိူၺ်း ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်လီတၼ်း ၵွင်ႈလဝ်ႈလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ႇၼႃး ပၵၢတ်ႇမၢၵ်ႇသၢတ်ႈ ယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇ ငူးၶၢႆးသူး သတႅၼ်း ပလႅၼ်း မွၵ်ႇပၢၵ်ႇ ၽိူၵ်ႇ ၶႄႇတႅမ်ႇ ၸႂ်ၼင်ႇၵဝ်ႇ လူင်ၸဝ်ႈဝႃႈ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း သီႇသၢၵ်ႈ ၵေႃႈၼေႃႈ လူဝ်ႇလႆႈမီး ၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၶဵတ်ႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸွင်ႇဝႃႈၼႆၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵႂႃႇဢိၵ်ႇၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ၊ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈ ထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈ ထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ ၼႆႉ သီႇတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆၽူႈတီႈလေႃႇ ဢီႈၶိုၼ်ႈဢီႈလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပသင်ပသင်ထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်း ၼႂ်းဝၢၵ်ႇၸဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၸေး ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူဝ်ႇၼွႆႉပၢႆဢေး မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝွင်ႇပႂ်ႉသူပ်းထၢၼ်ႇ ပေႃးၵူင်ႇ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈၺႃး ပိၼ်ႈတူၵ်းတပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီၸၢၼ်းမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈၵေႃႈ ႁူပ်ႉၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ဢၸုၼ်ငၢၼ်းၼႆႉ မဵဝ်းၽယွင်တႃႉၶႃလၢႆး ၽယွင်ၽႃႉလင်ၼႆႉ မၼ်းၵႅၼ်ႇဢၼ်ၼႃႇ ပေႃးၵႂႃႇတႃႉသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းသူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႉသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ၼႆႉ ပေႃးၵႂႃႇတႃႉသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇၵေႃႈဢွၵ်ႇမႃး ၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ လႆႈၸႂ်ၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ ၶူၼ်တိုၵ်ႉၼႃႈ ၺႃးယိူဝ်ႈၼဝ်ႈ ၶူၼ်ၵႂၢမ်းၵဝ်ႇ ၵႆႉလႆႈၽိတ်းၵၼ် ၶၢႆယၢပ်ႇပိူဝ်ႈသိုဝ်ႉၵႃႉ ဝႃႈယၢပ်ႇပိူဝ်ႈၵူၼ်းတိုဝ်ႉ ၶၢႆလီမီးပိူဝ်ႈသုၼ်ႇ ၼွၼ်းဢုၼ်ႇပိူဝ်ႈၽႃႈၼႃ ၶမ်းၼုၵ်ႉလိၼ်လႅင် သႅင်ၼုၵ်ႉလိၼ်ၵူမ်ႈ ၶႆႈပႆႇဢွၵ်ႇ ၶွၵ်ႇပႆႇယႃႉ ၶႆႈၶိူဝ်းမိူင်းၸႂ်လူႉ ၶႆႈၶိူဝ်းၸူႉၸႂ်လီ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး မဝ်းၵႃး ၵဵဝ်ႇၸႃး ၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈမႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်း ၵွပ်ႈပိူဝ်ႈဝႃႈ ပဵၼ်လွင်ႈသိူဝ်းလိူၼ်းမူၼ်ႈပျေႃႇ ပဵၼ်လွင်ႈၵျေႃႇၼႂ်းလေႃးၵီႇယ ပဵၼ်လွင်ႈၵျႃႉၼႂ်းလေႃးၵုတ်ႉတရႃႇ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်းငႄႈ ၵႂၢမ်းပေႃႈၵႂၢမ်းမႄႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ်ႇ ၶိင်ႇပူၼ်ႉၸဝ်ႈၼႃးမိူင်းတႆးႁဝ်း ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈၼမ်လီ ၼႃးမိူင်းတႆးႁဝ်း။ မိူင်းတႆးႁဝ်းၼႆႉ ပၼ်ႁႅင်းထႅင်ႈၸႂ် လူဝ်ႇဢွၼ်သွမ်းၼႃႈပႃးၽွမ်ႉၵၼ်။ သင်ဝႃႈဝၢႆးၼႆႉ ၶဝ်ႈတူဝ်တွၼ်းမႃးၼၼ်ႉ ဢမ်ႇလႆႈယၢပ်ႇယဝ်ႉမိူင်းတႆးႁဝ်း။ ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း။ ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃႈႁဝ်းၽွမ်ႉၽဵင်ႇၵၼ်တႄႉၼေႃႈ။ ယူႇတီႈမိူင်းလႂ်ၵေႃႈ ယႃႇပၼ်ယုမ်ႇယွမ်း လွင်ႈမၢၵ်ႈမီးၼႃးမိူင်းတႆးႁဝ်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃးပၼ်ႇ ၶိင်ႇၽူၼ်ၸဝ်ႈၼႃးမိူင်းတႆးႁဝ်း။ ၼင်ႈႁိမ်းတီႈၼႃး ၸႂ်မၼ်းဝူၼ်ႉၶေႃႈၽၼ်း တႃႇၶဝ်ႈဢွၵ်ႇပူင်းတူဝ်တွၼ်းၼမ်။ ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း။ ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃႈႁဝ်းၽွမ်ႉၽဵင်ႇၵၼ်တႄႉၼေႃႈ။ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢၵ်ႈမီးၼႃးမိူင်းတႆးႁဝ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီႇၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ တၢင်းၾဵတ်ႉပုၵ်ႉၵေႃႈ တႆး TAI ထႆး THAI 198 ပဵၼ်ၼင်ႇပၢတ်ႇဢင်းၵိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ ဢမ်ႇပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်း ႁႂ်ႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ယႃႈတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီႇ လႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ ၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းယဵၼ်ႇငႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈတူဝ်လၢႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇၶႃႈ လင်ႇၵႃႇ ၵပျႃႇ ဝေႃးႁႃႇရ ၵႂၢမ်းတႆး ပဵၼ်ပုၼ်ႈၽွၼ်းလီ ၽိင်ႈထုင်းပၢႆးမွၼ်းၵေႃႈယဝ်ႉ တၢင်းယဵၼ်ႇငႄႈၵေႃႈယဝ်ႉ တၢင်းၵျၢမ်ႇမႃႇ တၢင်းႁတ်းႁၢၼ် တႃႇတီႈတေပွင်ၼႃးၵၢၼ်လဵင်ႉတွင်ႉ တႃႇတီႈတေပွင်ၵၢၼ်ၼႃႈႁိူၼ်းၼႃႈဝၢၼ်ႈ ၵႂႃႇဝၼ်းတႃႇမိူဝ်းၼႃႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆးဢေႃႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ပႃး တႃႇဝုၼ်ႇပုၼ်ႈၽွၼ်း ႁူပ်ႉထူပ်းၺႃးၵၼ် မိူဝ်ႈၼႆႉ ပေႃးပဵၼ်ဝၼ်းတၼင်းလႃႇ တေႃႇထိုင်သွၵ်ႉၵျႃႇ ဝၼ်းၸၼ်တေႃႇထိုင်သုၵ်းၵေႃႈ တေလႆႈထွမ်ႇငိၼ်း ၵႂၢမ်းတႆး ပၢၼ်မႂ်ႇ တီႈႁွင်ႉဝႆႉၵဝ်ႇၵဝ်ႇ တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃးၵေႃႈ တေဢဝ် ၽိင်ႈထုင်းပၢႆးမွၼ်း ၵႂၢမ်းတႆးပၢၼ်ၵဝ်ႇၼႄႇ ၸၢတ်ႈသႅင်တႆးၼႄႇ ၵႂၢမ်းလူင်ၼႄႇ ၵႂၢမ်းလွင်ႈၶူင်းၼႄႇ ပိုတ်ႇၽုၺ်ႇပၼ် ၵူႈမိူဝ်ႈၵူႈဝၼ်း။ ယဝ်ႉၵေႃႈ တေလႆႈတဵင်ႈငဝ်း ၶဝ်ႈၼႃႇလီႇ ၵွင်မွင်းယၢမ်းမႃး တၵ်းတေလႆႈႁူပ်ႉထူပ်းၺႃး သဵင်ၵွင်မွင်းတႆး ဢမ်ႇဝႃႈသဵင်ၵွင်ၵၢၼ်လၢႆး ၵႃႈၼူၵ်ႉ ၵႃႈတူဝ်း ၵႃႈမိတ်ႈ ၵႃႈလႅဝ်း ၵႃႈၶွၼ်ႉၵေႃႈယဝ်ႉ ၵွင်မွင်းသိူင်ႇၵေႃႈယဝ်ႉ ၵွပ်ႈပိူဝ်ႈၽိင်ႈထုင်း ၸႃႉၸိူဝ်းၼႆႉ ပဵၼ်ပၢႆးမွၼ်းၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တႃႇဝုၼ်ႇပုၼ်ႈၽွၼ်း တေလႆႈလွမ်မုၼ်တူၼ်ၸႂ်ပၼ် ႁႂ်ႈပီႈၼွင်ႉတႆး လႆႈမီးဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ပၢၼ်ၵူၼ်းႁဝ်းၶႃႈ ပေႃးမီးၵိရိယႃႇ တၢင်းပဵၼ်ၵူၼ်း ၼွၵ်ႈလေႃးၵၼ်ယဝ်ႉ ဢယၢတ်ႈၸႃႇ ဢၢႆႁွမ် တၢင်းပဵၼ်ၵူၼ်း သုၵ်ႉၶႃႇၶျၢမ်းသႃႇ တေၼမ်သေ တၢင်းတုၵ်ႉၶႃႇယၢပ်ႇၵိၼ်း ပၢၼ်ပဵၼ်ၵူၼ်း။ ႁဝ်းၵုမ်ႇလူၺ်ႈၼိၵ်ႉၸတုၵ်ႉၶ မဵဝ်းလဵဝ်ၵေႃႈဢမ်ႇလႆႈ။ ၵွပ်ႈဢီႈသင်လႃႇ၊ ၵွပ်ႈပိူဝ်ႈဝႃႈ ၵိလေႇသႃႇႁဝ်း တိုၵ်ႉမီးယူႇ၊ တိုၵ်ႉၶႂ်ႈလႆႈၽူဝ် တိုၵ်ႉၶႂ်ႈလႆႈမေး တိုၵ်ႉၶႂ်ႈမီးဢုၵ်ႉၸႃႇပိၵ်ႉၸေး တိုၵ်ႉၶႂ်ႈမီးလုၵ်ႈမီးလၢင်း တိုၵ်ႉၶႂ်ႈလူင်းဢလၢင်း လွင်ႈပၢႆးမၢၵ်ႈမီး ၸီးပွႆးယေးယူႇ။ ပေႃးၸိူင်ႉၼင်ႇၼၼ် ပၢၼ်ၵူၼ်း ၼႂ်းလေႃးၵ ၼင်ႇႁိုဝ်တေလီတေၵျႃႉ။ ဢၼ်လႂ် မၼ်းပဵၼ်ပုၼ်ႈၽွၼ်းလီတေႃႇႁဝ်း ႁဝ်းၵေႃႈလူဝ်ႇဝိၼ်ႇဝၢႆႇ ၵျၢင်ႉၵမ် ၼပ်ႉယမ်ၵူဝ်းၵႂၢႆး။ ဢမ်ႇဝႃႈႁဝ်းၶႃႈ ဝိၼ်ႇဝၢႆႇတူၵ်းယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၶတ်းၸႂ်ငိူင်ႉဝႄႈ တီႈမၼ်းပဵၼ်ဢၵုသူဝ်ႇဢပျၢတ်ႈ တီႈမၼ်းတေမႃးသၢၼ်ၶတ်းတၢင်းလီတၢင်းမျၢတ်ႈပၢၼ်ပဵၼ်ၵူၼ်းၵေႃႈ ဢၼ်လႂ်တီႈႁဝ်းတေႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇမုသႃႇဝႃႇတ သုရႃႇမေႇရယလႄႈ တေလီတေၵျႃႉ ၼႂ်းပၢၼ်ၵူၼ်းၵေႃႈ ဢမ်ႇသုၵ်ႉယုင်ႈ ၵဵဝ်ႇလူၺ်ႈလွင်ႈတီႈမီး တၢင်းၽိတ်းပိူင်ႈ ႁိူင်းၵိူင်း တေႃႇမၢႆမီႈဝၢၼ်ႈမိူင်း ၼပ်ႉယမ် ယုမ်ႇယမ် ၵူဝ်းၵႂၢႆးတေႃႇၵၼ်ယဝ်ႉ။ ယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇ ၵၢပ်ႈပၢၼ်ၵဝ်ႇလႄႈ ၵၢပ်ႈပၢၼ်မႂ်ႇ၊ ဢမ်ႇမီးၵၢပ်ႈပၢၼ်ၵဝ်ႇၵေႃႈ ဢမ်ႇမီးၵၢပ်ႈပၢၼ်မႂ်ႇ၊ ဢမ်ႇမီးၵၢပ်ႈပၢၼ်မႂ်ႇၵေႃႈ ဢမ်ႇမီး တီႈဢယေးယႂ်ႇ တႃႇဝုၼ်ႇပုၼ်ႈၽွၼ်း တေမီးၵေႃႉမႃးသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇ ၸိူဝ်ႉၶိူဝ်း။ ပေႃးၸိူင်ႉၼင်ႇၼၼ်ၵေႃႈ ၵၢပ်ႈပၢၼ်ၵဝ်ႇၵေႃႈ ဢမ်ႇလီသေၼႄၵၢပ်ႈပၢၼ်မႂ်ႇ၊ ၵၢပ်ႈပၢၼ်မႂ်ႇၵေႃႈ ဢမ်ႇလီသေၼႄတေႃႇၵၢပ်ႈပၢၼ်ၵဝ်ႇ။ မၼ်းပဵၼ်ပုၼ်ႈၽွၼ်းလီ ၵူၼ်း 10 ၵူၼ်း ပၢၼ် 10 ပၢၼ် ပေႃႈလုၵ်ႈလၢၼ်ပီႈၼွင်ႉတႆး ပွင်ႇၸႅင်ႈလႅင်းၼႂ်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ပူႇႁဝ်းၼၢႆးႁဝ်း ထိုင်လႆႈ ၵေႃႇတင်ႈပုၵ်းတင်ႈ ဢဝ်ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸႃႉပူႇႁဝ်းၼၢႆးႁဝ်း ပိူၼ်ႈမုင်ႈႁၼ် ပိူၼ်ႈမီးယိူင်းမၢႆ ပိူၼ်ႈမီးပၵ်းပိူင် ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေမီးတၢင်းယဵၼ်ႇငႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ဢဝ်ၽိင်ႈထုင်းတၢင်းႁၢင်ႈလီ မတ်ႉၵိုၵ်းဝႆႉၸွမ်း ပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တေလႆႈၵႄႈလိတ်ႈၵႄႈၶႆမူၼ်ႉမႄး ၽူဝ်မေးၵေႃႈ တေလႆႈယုၵ်ႉယွင်ႈတၢင်းပဵၼ်ယူႇ ၵဵဝ်ႇလူၺ်ႈႁၢင်ႈၽၢင်တၢင်းပဵၼ်ၵူၼ်း ၵဵဝ်ႇလူၺ်ႈၵႃႈၶၼ်တၢင်းပဵၼ်ၵူၼ်း ၵဵဝ်ႇလူၺ်ႈဢုၵ်ႉၸႃႇပိၵ်ႉၸေး ႁိူၼ်းယေးငိုၼ်းၶမ်း ၼင်ႇႁိုဝ်တေလႆႈ ၼမ်လိူင်ႈတွၼ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ တီႈႁဝ်းႁဵတ်းမႃးႁႃလႆႈၼၼ်ႉ ဢမ်ႇလႆႈငိတ်ႈမၢပ်ႇမႂ် ၵူတ်ႉဢဝ်ၶွင်ၽႂ်လႂ်မႃး တင်းၵဵဝ်ႇၸႃႉႁဝ်း ႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇၽွၼ်းလီ သၢင်ႈပႃႇရမီႇဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ႁၼ်တၢင်းဢယေးယႂ်ႇၼင်ႇၼႆ ႁဝ်းၶႃႈလႆႈပႆသဵၼ်ႈတၢင်း တၢင်းၵျၢင်ႉလီၵမ်လီၸႃႉ ၸိူဝ်းၼႆႉဢွၼ်တၢင်းမႃးၼႆလႄႈ ပဵၼ်ပုၼ်ႈၽွၼ်းလီ ထိုင်လႆႈယိပ်းယိုၼ်ႈသူင်ႇပၼ် မွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၸဵမ်ဢၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းၽီ ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉၶႃႈ၊ ယူႇၼႂ်းလူၵ်ႈလေႃးၵီႇယၵေႃႈယဝ်ႉၶႃႈ၊ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈႁူပ်ႉထူပ်းသဵၼ်ႈတၢင်းပႆ ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ ၵိဝ်ႇသဵၼ်ႈတၢင်းမၼ်းမီးၼမ်ၼႃႇ။ သဵၼ်ႈတၢင်းတႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်ပီႈၼွင်ႉတႆး တေဢမ်ႇလႆႈၵႂၢင်တႃၵႂၢင်တၢင်း တေဢမ်ႇမီးႁၢင်ႈမႃးပိၵ်ႉဢိုတ်းပႅတ်ႈ ၵၢမ်ႇၸတႃႇဝႃႇသၼႃႇပီႈၼွင်ႉတႆး ႁႂ်ႈပီႈၼွင်ႉတႆး လႆႈမီးသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၶႅမ်ႉၼႃႇၶႃႈ။ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်တၼင်းလႃႇ ဝၼ်းၸၼ် ထီႉ 28 ၼႂ်းလိူၼ်ႁူဝ်ထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 6 မႂ်ႇ ၶိုၼ်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းၵေႃႈလီဢေႃႈ။ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ မိူဝ်ႈၼႆႉ ၸိူဝ်းၸႃႉ ဢဝ်တင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈ လႂ်ပၢတ်ႈလႂ် လႆႈပွင်ႇၸႅင်ႈလႅင်း ၼႂ်းၶေႃႈပရိယတ်ႉတိသႃႇသၼႃႇ လႆႈၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁတ်းႁၢၼ်တူဝ်ၸဝ်ႈၵဝ်ႇ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး လႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆး ၽႆးၸပ်းတဵၼ်းတႆး။ မိူဝ်ႈၼႆႉ ၽႆးၸပ်းတဵၼ်းတႆးလႆႈၶႃႈဢေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ၵူဝ်းၵႂၢႆး ၽႆးၸပ်းတဵၼ်းတႆးလႆႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 6 လိူၼ် 6 ပဵၼ်လိူၼ်ၵူပ်ႉၶႃႈ။ ယဝ်ႉၵေႃႈ လိူၼ် 6 ပဵၼ်လိူၼ်မႃႉၶမ်း ၶွင်ၵူၼ်းပွၵ်ႈတေႃႇႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း။ ပွၵ်ႈတေႃႇႁူးဝၼ်းပုတ်ႉ တင်းၵၢင်ဝၼ်းလႄႈၵၢင်ၶိုၼ်း ၵၢင်ၶိုၼ်းလႄႈ ၵၢင်ၶိုၼ်းယႃႇႁူးလႄႈၵၢင်ဝၼ်း။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 6 ပိူၼ်ႈလႄႇၵၼ် ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးဝၼ်းပုတ်ႉလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် လွင်ႈၼႆႉ လီငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈ ပၢႆဢမ်ႇပေႃး ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ဢွၵ်ႇၵႂႃႇၵႃႉမိူင်းၵႆၶႃႈ။ ၼၢင်းယိင်းတွင်းဝႆႉလီလီၶႃႈ။ မၢင်ၵေႃႉ ၵူၼ်းၸၢႆးမၼ်းၶႂ်ႈၵႂႃႇပႅတ်ႈႁဝ်း မၼ်းဝႃႈတေၵႂႃႇၵႃႉမိူင်းၵႆ ၵေႃႉတီႈပဵၼ်ၼၢင်းယိင်းပဵၼ်မေးၵေႃႈ ဢထၢင်ႇယႂ်ႇယူႇဝႃႈ ၽူဝ်ႁဝ်းတေၵႂႃႇၵႃႉမိူင်းၵႆ ပဵၼ်လဝ်းပၢၼ်း တေလႆႈတေႃႉငိုၼ်းသႅၼ်ငိုၼ်းလၢၼ်ႉ ငိုၼ်းႁူဝ်ပၢၵ်ႇႁူဝ်လၢၼ်ႉၶဝ်ႈႁိူၼ်း ႁဵတ်းၵႂႃႇႁဵတ်းမႃး ၵႂႃႇႁၢႆလၢႆပႅတ်ႈႁဝ်း ဢဝ်ငိုၼ်းၶမ်းပၢႆႈပႅတ်ႈလုၵ်ႈပႅတ်ႈမေး ႁဵတ်းႁႂ်ႈလုၵ်ႈမေးလႆႈတုၵ်ႉၶယၢပ်ႇၵိၼ်းယူႇတၢင်းလင် ၸႃႉၸိူဝ်းၼႆႉလူး။ ပေႃးၸိူင်ႉၼင်ႇၼၼ် တၼင်းလဝၼ်းၸၼ်ၼၼ်ႉ ပိူၼ်ႈလႄႇၵၼ်ဢွၵ်ႇၵႂႃႇၵႃႉမိူင်းၵႆ ၼွၼ်းပီၼွၼ်းလိူၼ် ၼွၼ်းဝူင်ႈၼွၼ်းဝၼ်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် ပိင်ႇၺႃႇၺၢၼ်ႇ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ ဢႃႇၼႃႇၼမ်ႉတွၼ်းၽွၼ်းလီ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇၼမ်ႉတွၼ်းၽွၼ်းလီ ၶွင်လႅတ်ႇ တီႈယူႇၼိူဝ်ၵၢင်ႁၢဝ်ၵေႃႈယဝ်ႉ မၼ်းၵဵဝ်ႇလူၺ်ႈလွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းႁဝ်း။ ပေႃးၸိူင်ႉၼင်ႇၼၼ် ႁဝ်းၶႃႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ လိၵ်ႈလၢႆး တူဝ်တႅမ်ႈတူဝ်ႁေႃး ႁဝ်းမေႃ ၼမ်ႉဢုပ်ႇၵႂၢမ်း တၢင်းလၢတ်ႈတၢင်းယဵၼ် ငႄႈၵႂၢမ်းပေႃႈၵႂၢမ်းမႄႈ မေႃဢေႃႈမေႃၶႃႈ သူပ်းဢေႃႈမေႃဢႃႈ ၼႃႈမေႃယုမ်ႉယဝ်ႉ တၢင်းၵျၢင်ႉလီၵမ်လီ ႁဝ်းၵေႃႈလူဝ်ႇပွင်ႇၸႅင်ႈလႅင်းလီ။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းလီ ပႅၵ်ႇသမ်ႉဝႃႈ ႁၢင်ႈလီတၢၼ်ႇလႂ်ၵေႃႈယဝ်ႉ မၢၵ်ႈမီးတၢၼ်ႇလႂ်ၵေႃႈယဝ်ႉ မၼ်းတေႁဵတ်းႁႂ်ႈပၢၼ်ၵူၼ်းႁဝ်း တုၵ်ႉၶယၢပ်ႇၵိၼ်းလႆႈ။ ႁဝ်းၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ် ပဵၼ်ၵူၼ်းလုၵ်ႈတုၵ်ႉၶယၢပ်ႇၵိၼ်းသေတႃႉၼႆၵေႃႈ မီးတၢင်းၶတ်းၸႂ်သေလႄႈ တၢင်းၵျၢင်ႉၵမ်ၼပ်ႉယမ်ၼၼ်ႉ မၼ်းၸိုဝ်ႈၸႂ်ႈတေႃႇၵၢမ်ႇၸတႃႇဝႃႇသၼႃႇတူဝ်ႁဝ်း။ ၼႂ်းသႃႇသၼႃႇပိူၼ်ႈႁွင်ႉဝႃႈ ပွင်ႇၸႅင်ႈလႅင်းၼႂ်း ပရိယတ်ႉတိသႃႇသၼႃႇ ၶုၵ်းၶူၼ်ႉဝူၼ်ႉၸႅတ်ႈၸႄးဢဝ်ဝႃႈ တီႈႁဝ်းတေဢဝ်မႃးၵျၢင်ႉၵမ်ၼပ်ႉယမ်ၼၼ်ႉ ပိူၼ်ႈႁွင်ႉပတိပတ်ႉတိသႃႇသၼႃႇ မၼ်းၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇတူဝ်ႁဝ်း။ ၵမ်းလိုၼ်းသုတ်း ႁဝ်းၵေႃႈတေလႆႈၶဝ်ႈၵႂႃႇၼႂ်း ပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ်ၼေႃႈ။ ပၢၼ်ပဵၼ်ၵူၼ်းၶႃႈ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈၶႃႈ၊ ၶႂ်ႈမီးၼႃႈႁိူၼ်းတႃယေးတီႈလီ ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီ။ ပႅၵ်ႇသမ်ႉဝႃႈ ႁဝ်းၶႃႈမီးႁိူၼ်းဢုတ်ႇႁိူၼ်းတႅၵ်ႇ တဵမ်ဝဵင်းတဵမ်ဝၢၼ်ႈသေတႃႉၼႆၵေႃႈ ႁဝ်းၶႃႈမူၼ်ႈပျေႃႇတင်းတူဝ်တင်းၸႂ်တင်းပၢႆးဝူၼ်ႉ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် ဝၼ်းလႂ်လီဢွၵ်ႇတႃႇပႆတၢင်းၵႆ ဝၼ်းလႂ်လီဢွၵ်ႇတႃႇပႆတၢင်းၵႆၼႆ တူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼၼ်ႉ တီႈပေႃႉဢွၵ်ႇမႃးပၼ် ၼိုင်ႈပီၼိုင်ႈပွၵ်ႈ။ မၢင်ၵေႃႉၵူၼ်းၸၢႆး ၵေႃႈပိူၼ်ႈလႄႈၵႆႉၼႃႇ ၶႅၼ်ႇၼႃႇ ဢမ်ႇတၼ်းတူၺ်းလိူၼ်တူၺ်းလၢဝ် တီႈယူႇၼိူဝ်ၵၢင်ႁၢဝ် ဝၼ်းလႂ်လီဢမ်ႇလီယဝ်ႉ ၵိုင်ႉၵၢင်ႉလႃႈလီႁဵတ်းၵႂႃႇ တၢၼ်ႇလီလႆႈသမ်ႉသုမ်းၼႃႇၼေႃႈ။ မၼ်းပဵၼ်ၼင်ႇၼႆ ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ မိူဝ်ႈၼႆႉ ဢမ်ႇလီဢွၵ်ႇတႃႇပႆတၢင်းၵႆ ႁႅၼ်းၶူဝ်းၵုၼ်ႇၵႂႃႇၵႃႉမိူင်းၵႆ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ႁဝ်းတေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၶၢႆ ၸွမ်းၵႄႈၵိဝ်ႇၵၢင်ဝၢၼ်ႈ လႄႇၶၢႆ ၸွမ်းၵႄႈၵိဝ်ႇၵၢင်ဝၢၼ်ႈ ၵၢၼ်ၶမ်ႈပွၵ်ႈမႃး ၼွၼ်းႁိူၼ်းၶိုၼ်း ၸိူဝ်းၼႆႉ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ၵႂႃႇၶၢႆၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇဝိူၼ် ၵၢတ်ႇလိူၼ် ၸႃႉၸိူဝ်းၼႆႉ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ မိူဝ်ႈၼႆႉၼေႃႈ။ ယဝ်ႉ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃၶႃႈ မိူဝ်ႈၼႆႉ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵမ်းၵႂႃႇၶူပ်းပိူၼ်ႈဝႃႈ ၵမ်းၵႂႃႇယႃႉတဝ်ႈၵဝ်း တိုၵ်ႉႁႆႈလွၵ်းၼႃးပိူၼ်ႈဝႃႈ ၵမ်းလႆႈၸွမ်းယေႃႇပိူၼ်ႈဝႃႈ မၢင်ၵေႃႉလႆႈၶိုၼ်ႈႁိူၼ်းပူႇၵႄႇပူႇၵၢင်ႉ မီးလွင်ႈမၢပ်ႇမႂ်ႇၵၼ် ၵွပ်ႈပိူဝ်ႈမႃၼၼ်ႉၼေႃႈ။ လႃႈလီႁဵတ်းၵေႃႈဢမ်ႇလႆႈ သတ်းတိရိတ်ႉသၢၼ်ႇ ႁဝ်းတေၵႂႃႇႁၢမ်ႈထိင်းၸိူင်ႉၼင်ႇႁိုဝ် မၼ်းၵေႃႈဢမ်ႇလႆႈ။ ႁဵတ်းၵႂႃႇႁဵတ်းမႃး ဢဝ်မႃးမတ်ႉမႃးဝႆႉၼႂ်းၶွၵ်ႈၼႂ်းလဝ်ႈ မၼ်းၵေႃႈပဵၼ်ဝူတ်ႈပဵၼ်ၵၢမ်ႇထႅင်ႈၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လွင်ႈမႃငိူင်ႉဝႄႈၶႃႈ။ မိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ဢႃႇၼႃႇၶွင် တၼင်းလဝၼ်းၸၼ်ၵေႃႈ ပွင်ႇဝႃႈ ဢႃႇၼႃႇၶွင်လိူၼ် လိူၼ်မႂ်ႇ 2 ၶမ်ႈ တၢင်းႁိူင်း ပိုင်ႈသႂ် ၽြႃးတီႈသႅင် ၵိတ်ႉတူၵ်းသႂ် ၼင်ႇပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေးၵိၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈၶွင်ႁဝ်း ပၢႆဢမ်ႇပေႃး ဢလူဝ်ႇလူဝ်ႇ မိူဝ်ႈၼႆႉၶႃႈ။ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈ ၶိတ်ႉတူၵ်းသႂ် ၼင်ႇပၢတ်ႈသီႇ ၸိုဝ်ႈၽူႈမီးပလေႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆဝဵၵ်ႈၸွၼ်ႉယႃႉထူမ်ၼႃႈလိၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼိူဝ်ၼႃႈလိၼ်ပႃး မီးၸဝ်ႈတီႈ တႆႈလၢတ်ႈၸဝ်ႈတီႈ၊ ဢမ်ႇမီးၸဝ်ႈတီႈ မီးငဝ်ႈမႆႉလူင် ႁဝ်းၵေႃႈတႆႈလၢတ်ႈတီႈငဝ်ႈမႆႉလူင်၊ ဢမ်ႇမီးငဝ်ႈမႆႉယႂ်ႇမႆႉလူင် ၵၢင်ပၢင်တီႈလိၼ်ႁဝ်းၼၼ်ႉၶႃႈ။ ၼႂ်းၵႄႈၵၢင်ၼၼ်ႉ ပၵ်းလူင် 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ တႃႇႁဝ်းတေလႆႈယူႇလူၺ်ႈၵၼ်လႆႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ သိုဝ်ႉၶၢႆဝဵၵ်ႈၸွၼ်ႉယႃႉထူမ်ၼႃႈလိၼ် ၶႅမ်ႉၼႃႇ ယုၵ်ႉၶိတ်ႉတူၵ်းသႂ် ၼင်ႇပၢတ်ႈ ႁူၵ်းႁူၵ်းပၼ်ႇၶိုၼ်ႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇ ဢဝ်ၶူဝ်းၵုၼ်ႇ တီႈဢမ်ႇပေႃးၶႂ်ႈလႆႈၶၢႆ ဢဝ်တူင်ႉဢဝ်ၼိုင် ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃႇ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵႃႉ လွၼ်ပူၵ်ႇယူႇၸမ်ၵွင်ၽိုၼ်း ၵွပ်ႈပွင်ႇဝႃႈ ႁဝ်းတေလႆႈယူႇၸမ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လွၼ်ပူၵ်ႇၸမ်ၵွင်ၽိုၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ တေၸႂ်ႉငိုၼ်းမိူဝ်ႈလႂ်ၵေႃႈၸႂ်ႉလႆႈ ဢမ်ႇမီးတၢင်းမႆႈတၢင်းၶီၼႃႇၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ။ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၶႃႈ သၢႆႇၶူၼ်ႁူဝ်ၵေႃႈလႆႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလီ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ပေႃးတေၵႂႃႇတီႈၵျွင်း ဝဵင်းၵဵင်းမႆႇ ပုၵ်ႈၸေႃႇလႆႈတီႈလႂ်ၶႃႈ။ တီႈၵျွင်းဝတ်ႉၽြႃးသိင် တီႈလဵဝ်ၵူၺ်းၶႃႈ။ ၵျွင်းတီႈၼၼ်ႈတီႈၼႆႈ ဢမ်ႇမီးလႃးလႃး။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႇၸေးလေးပၢၼ်ၵဝ်ႇ ပေႃးပဵၼ်တီႈၵျွင်းၵေႃႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း လမ်းပုၼ်း တၢင်းလမ်းပုၼ်း မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ။ ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇသၢင်း မႃးတီႈဢၼ်ၼႆႉၶႃႈၼေႃႈ ဝၢင်းၸဝ်ႈမႄႈၸႃႇမတေႇဝီႇၶႃႈ တီႈပိူၼ်ႈဢဝ်မၢၵ်ႇဢုတ်ႇလွမ်ႉဝႅတ်ႉဝႆႉ ၵႂၢင်ႈၵႂၢင်ႈ ၵႄႈၵၢင်ဝဵင်း လမ်းပုၼ်းၼႆႉ ၵမ်းလဵဝ်ၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ဢမ်ႇၼၼ် ပီႈၼွင်ႉၸွမ်တွင်းလွႆတဝ်ႇၼေႃႈ ၼႂ်းၸွမ်တွင်း ၼႂ်းလွႆတဝ်ႇ မီးႁႄႉတီႈၶႃႈ။ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼေႃႈ ႁဝ်းၶႃႈတေတႆႈပၼ်လုၵ်ႈလၢင်းလုၵ်ႈလၢၼ် ၼႂ်းလိူၼ်ႁူၵ်းမူၼ်းထႅင်ႈ ပေႃးၸေးလေး ႁဝ်းၶႃႈတေတႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 1 ၼႆႉၶႃႈ။ ၵျႃႇသပတေး ဝၼ်းၽတ်းတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်ႁူၵ်းမႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပဵၼ်ဝၼ်းႁူဝ်ၶဝ်ႈပႃး။ ဝၼ်းၼၼ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၸိူဝ်းၸႃႉဝႃႇသၼႃႇထုၵ်ႇ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈယုၵ်ႉတူဝ်ယေႃႉၶိင်း တင်းယိင်းလႄႈၸၢႆး လႆႈပႃးၵၼ်ၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃး လႆႈၶိုင်ပွင်ၸူၵ်ႈမုၼ်း ပႃႇၵႃႇထႃႇသၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် မႄႈလိမ်းမႄႈတႅင်ၼႄႇ။ မိူဝ်ႈလဵဝ် ပုၵ်ႈၸေႃႇၵူဝ်းၵႂႆႇလႆႈ ၸမ်ယဝ်ႉၶႃႈၼေႃႈ။ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ တီႈမိူင်းငၢႆး မီးၶႃႈၼႃႈ ပီႈၼွင်ႉႁဝ်းၶႃႈ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ်ႁူၵ်းမႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ၼႂ်းၽွင်းယၢမ်းပၢႆလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉၶႃႈၼေႃႈ မီးဝၼ်းတၼင်းလႃး ဝၼ်းၸၼ်တီႈ 28 မိူဝ်ႈၼႆႉ ဝၼ်းဢင်းၵႃး ဝၼ်းၵၢၼ်းတီႈ 29 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ႁူၵ်းမႂ်ႇ ၶိုၼ်ႈ 5 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ ဢလူဝ်ႇ ၶႅမ်ႉၼႃႇ တေႃႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းထိုင် ႁူမ်ၸူမ်းႁပ်ႉဢဝ် ၸူၵ်ႈလၢပ်ႈငိုၼ်းၶမ်း ဢုတ်ႉၸႃႇပိတ်ႉၸေး ငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ဝၼ်းႁူဝ်ၶဝ်ႈ ဝၼ်းဝၢႆႇၶဝ်ႈ ၵျႃႇသပတေး ဝၼ်းၽတ်းတီႈ 1 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 6 ၼၼ်ႉ တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ လိူၼ်မူၼ်း လိူၼ် 6 မူၼ်း ၵေႃႈပွင်ႇဝႃႈပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်း ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတႄႇၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ယဝ်ႉၵေႃႈ ပၢႆပေႃး တေၸၢင်ႈၽုၺ်ႇပၢင်လိၵ်ႈပၢင်တြႃးၼႄ ၵဵဝ်ႇၸႃးႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈၼႄ လိူၼ် 6 ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼႃႇ ပၢႆပေႃး ၸိူဝ်းၸႃႉ တေၸႃႉၶုတ်းၼမ်ႉမေႃႇ တွၵ်ႇၼမ်ႉဢဝေႇၸီႇ ၸႃႉၸိူဝ်းၼႆႉ ပိူၼ်ႈတေလႄႇၵၼ် လိူၼ် 6 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပီၼႆႉ ၼမ်ႉလိူင်ႇၼႃႇၼေႃႈ ၼမ်ႉမၼ်းတေယူႇတိုၼ်ႈ ပေႃးၸိူင်ႉၼင်ႇၼၼ်ၵေႃႈ တေၶုတ်းၼမ်ႉမေႃႇၼႆႉ တွၵ်ႇၼမ်ႉဢဝေႇၸီႇၵေႃႈ တွၵ်ႇႁႂ်ႈမၼ်းလိုၵ်ႉလိုၵ်ႉၵႂႃႇ။ ၸိူင်ႉၼင်ႇဝႃႈ မိူဝ်ႈပူၼ်ႉမႃး ယၢမ်ႈတွၵ်ႇယူႇ 5 ဝႃး 10 ဝႃး မၼ်းၵေႃႈတေလႆႈၼမ်ၶိုၼ်ႈထႅင်ႈပဵၼ် 2-3 ဝႃး ၼၼ်ႉၶႃႈယဝ်ႉ။ ၼင်ႇႁိုဝ်ၼမ်ႉတေၸႂ်ႉလႆႈတင်းပီ ပီႈၼွင်ႉႁဝ်းၶႃႈၼေႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ၶုတ်းၼမ်ႉမေႃႇ တွၵ်ႇၼမ်ႉဢဝေႇၸီႇ ၼႂ်းလိူၼ် 6 ပေႃးလိူၼ် 7 မႃးၵေႃႈ ပိူၼ်ႈၵေႃႈတေမီးဢၼ်ၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေဝၢၼ်ႈပလိၵ်ႈ ပိူၼ်ႈတေၶိုၼ်ႈၸဝ်ႈမိူင်းၵၼ်။ ၵူၺ်းၼႃႇ လိူၼ် 6 ၼႆႉၵေႃႈ တေမီးပွႆးၼူၽႆး ပွႆးလၢင်ႉၵျွင်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၶႃႈၼေႃႈ။ ပွႆးၼူၽႆး တေယွၼ်းၼမ်ႉယွၼ်းၽူၼ်ၵၼ်ၶႃႈ။ ယဝ်ႉၵေႃႈ ပေႃးတေၶဝ်ႈဝႃႇ ပေႃးလိူၼ် 7 ၵေႃႈ တေလႆႈၽတ်းၵမ်ႇၽဝႃႇ ၼႂ်းဝၢၼ်ႈႁၢင်ဝၢၼ်ႈႁူဝ်ဝၢၼ်ႈ ၸွမ်းၵၢၼ်ၵျွင်းႁွင်ႈဝတ်ႉ ၼင်ႇႁိုဝ် ၵူၼ်းယူႇၼႂ်းဝၢၼ်ႈၼႂ်းၼႃး လေႃးၵီႇယႃႉ တေဢမ်ႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ လေႃးၵုတ်ႉတရႃႉ တေလႆႈတႄႇဢဝ်တၢင်းမဵတ်ႉတႃႇမင်ႇၵလႃႇပၼ် ၵူၼ်းထဝ်ႈဝၢၼ်ႈထဝ်ႈၼႃး ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ပေႃးလိူၼ် 8 ၶဝ်ႈဝႃႇ ပီၼႆႉပဵၼ်ပထမဝႃႇၼေႃႈ မီးလိူၼ် 8 ႁူၺ်ႇလဵဝ်ၶႃႈ ပီၼႆႉ ၶဝ်ႈဝႃႇၼႂ်းလိူၼ် 8 ၼႆလႄႈ ပေႃးၶဝ်ႈဝႃႇမႃး ပိူၼ်ႈႁဵတ်းႁႆႈႁဵတ်းၼႃး ပိူၼ်ႈသွမ်ႈၼႃးၵၼ်ယဝ်ႉ ၶူဝ်းၽုၵ်ႇၶူဝ်းသွမ်ႈၵေႃႈယဝ်ႉ ဢမ်ႇဝႃႈငိုၼ်းၶမ်းဢုတ်ႉၸႃႇပိတ်ႉၸေးၵေႃႈယဝ်ႉ ၼင်ႇႁိုဝ် ၸိူဝ်းၸႃႉယူႇၼႂ်းလူၵ်ႈလေႃးၵီႇယႃႉ တေလီတေၵျႃႉ ဢမ်ႇလႆႈႁူပ်ႉထူပ်းၺႃး ၽေးၼမ်ႉၽေးၼႂ် ၽေးၽိုၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်ႇမၢၵ်ႇပွင်း ၵွင်မွၵ်ႇမျေႃႇထႃႇ သြႃႇတၵႃႇ ပိူၼ်ႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႇ ၼမ်ႉၼိုင်ႈၸႂ်လဵဝ်ၵၼ် ၽတ်းၵမ်ႇၽဝႃႇ မဵတ်ႉတႃႇမင်ႇၵလႃႇ ၽတ်းပၼ် ၵူၼ်းဝၢၼ်ႈၵူၼ်းမိူင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽူႈယႂ်ႇၵူၼ်းလူင် ၽူႈၶႄႇၽူႈၵၢင်ႉ ဢုၵ်ႉၵထႁူဝ်ပဝ်ႈ ၸဝ်ႈသၢင်ႇၸဝ်ႈၸၢင်း သင်ႇၶႃႇရႁၢၼ်း သြႃႇသမႃးၸဝ်ႈ ၽူႈၵွၼ်းၵျွင်း ၽူႈၵွၼ်းဢိူင်ႇ ၽူႈၵွၼ်းတူင်ႇဝဵင်း ၸႄႈဝဵင်း ၸႄႈတွၼ်ႈၵေႃႈယဝ်ႉ ပိူၼ်ႈတေမဵတ်ႉတႃႇတေႃႇၵၼ်ၶႃႈ။ ၵူၺ်းၼႃႇဝႃႈ မွင်တီႈမွင်တၢင်း ၼႂ်းႁူဝ်ပၢၵ်ႇၶႃႈ ဢမ်ႇၶႂ်ႈႁဵတ်းၵေႃႈမီးၶႃႈ။ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ဢမ်ႇၶတ်းၸႂ်ၵျိူဝ်းၸႃး လေႃးၵုတ်ႉတရႃႉ လေႃးၵီႇယႃႉ ဢမ်ႇပွင်ႇၸႅင်ႈလႅင်းပၢၼ်ပဵၼ်ၵူၼ်း တေဢဝ်ငိုၼ်းၶမ်းဝႃႈမဵဝ်းလဵဝ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ႁဝ်းပဵၼ်ယူႇတၢင်းပဵၼ်ၵူၼ်း ဝတ်ႉတသင်ႇသရႃႇ တႃႇပၼ်ႇၵႂႃႇပၼ်ႇမႃး တၢင်းၵျိူဝ်းၸႃး မၼ်းလူဝ်ႇၸိုဝ်ႈၸႂ်ႈ တၢင်းၵျၢင်ႉၵမ်ၼပ်ႉယမ်ၵေႃႈ လူဝ်ႇၸႂ်ႉပိင်ႇၺႃႇၺၢၼ်ႇ ပဵၼ်ၼင်ႇၼႆၶႃႈၼေႃႈ။ ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈ ဢၼုမေႃးတၼႃႇသႃႇထုၸွမ်း။ လိူၼ် 6 တေၵႂႃႇမူၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 လိူၼ် 6 မႂ်ႇ ၶိုၼ်ႈ 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢဝ်ႉၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိုၼ်ၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႉမိူင်းထႃး ပၢင်ၵမ်ႉၵေႃႉ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ်ပဵၼ်သုတ်းၶႃႈ မႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇတီႈၼၼ်ႈ မူင်းပွၵ်ႉသၼ်ယွမ်ႇသၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ ၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇဢဵင်ၽိမ် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ သႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ တီႈဝၢၼ်ႈမွၵ်ႇၸမ်ပေႇ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇသႅင်ႇမႄႈပႃႈမႃးလီး ၸွင်ႇပိူၼ်ႈၽုၺ်ႇ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၼႃႈမိူင်းတႆး ၶွင်မႄႈထဝ်ႈသႅင်လိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးဢဝ်ၸွမ်းယႃႇၸေႇဢူႉၸူႉ ၸွမ်းပုတ်ႉထသႃႇသၼႃႇဝႃႈ ၵေႃႈပွင်ႇဝႃႈ တိုၵ်ႉယူႇၼႂ်းၶၢဝ်းမႆႈယူႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇပႆႇလႆႈယဵပ်ႇယၢင်ႈၶဝ်ႈၵႂႃႇၼႂ်းၶၢဝ်းၽူၼ်ၵူၺ်းၼႃႇဝႃႈ ၵွပ်ႈပိူဝ်ႈဝႃႈ ယႃႇၸေႇဢူႉၸူႉ ၼမ်ႉလိၼ်ႁိၼ်ၽႃ မၼ်းပႅၵ်ႇပိူင်ႈၵႂႃႇ ၵွပ်ႈပိူဝ်ႈဝႃႈ ၵူၼ်းၼႆႉၶႃႈ ၵႂႃႇၸီႉဢဝ်ၼမ်ႉဢယႃႇၸႃႇ တီႈယူႇပႃႇတႂ်ႈၼႂ်းလိၼ် မႃးၸႂ်ႉၼမ်ၼႃႇ ႁဵတ်းႁႂ်ႈၼႂ်းၵမ်ႇၽႃႇ မၼ်းပိၼ်ႈၽူၼ်ၵႂႃႇ တင်းမူတ်းတင်းသဵင်ႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးၼႂ်းသႃႇသၼႃႇဝႃႈတႄႉ တေဢဝ်လိူၼ် 4 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 8 မူၼ်း ၼၼ်ႉပိူၼ်ႈႁွင်ႉဝႃႈ ၶၢဝ်းႁႅင်ႈၶၢဝ်းမႆႈ။ တေဢဝ်လိူၼ် 8 မူၼ်း တေႃႇပေႃးထိုင်လိူၼ် 12 မူၼ်း လိူၼ် 8 လွင်ႈ 1 ၶမ်ႈ ၵၼ်တေႃႇတေႃႇၶႃႈ။ တေႃႇပေႃးထိုင်လိူၼ် 12 မူၼ်း ၼၼ်ႉပွင်ႇဝႃႈပဵၼ်ၶၢဝ်းႁိုဝ်ႉၶၢဝ်းၽူၼ်။ တႄႇဢဝ်လိူၼ် 12 လွင်ႈ 1 ၶမ်ႈ တေႃႇထိုင်လိူၼ် 4 မူၼ်း ၼၼ်ႉပိူၼ်ႈႁွင်ႉဝႃႈပဵၼ်ၶၢဝ်းႁႅင်ႈၶၢဝ်းၵတ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉႁဝ်းၶႃႈ ၾိင်ႈထုင်းတၢင်းႁၢင်ႈလီၶိူဝ်းတႆး ယႃႇပေလိုမ်းၶႃႈ။ လိူၼ်တင်း 12 ႁူၺ်ႈ လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 တေႃႇပေႃးထိုင်လိူၼ် 12 ၾိင်ႈထုင်းတၢင်းႁၢင်ႈလီတၢင်းယဵၼ်ငႄႈ ၸိူဝ်ႉၶိူဝ်းတႆး မီးၵျေးၸူးၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ် ၵျေးၸူးယဝ်ႉၶႃႈ။ တႄႇတႃႇတီႈတေလႆႈပူႇၸေႃႇၵူဝ်းၵွႆႇၶွင်တႄႉတႄႉၼေႃႈ ၵႂႃႇတၢင်းလၢၼ်ႇသွင် မႃးတၢင်းလၢၼ်ႇၼိုင်ႈ ၵေႃႈၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶဝ် တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႉ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇဝၼ်းၸၼ်ၶႃႈ။ ၵၢမ်ႇၸႃႇတႃႇဝႃႇသၼႃႇၵူၼ်းတၼင်းလႃႇဝၼ်းၸၼ် လွင်ႈသီ လူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း တၼင်းလႃႇဝၼ်းၸၼ် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်းသွင်ၸႂ်ႉ သီလႅင်ၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီပိူင်မၢၵ်ႇၸွၵ်း သီလိူင် သီလိူင်ၼုမ်ႇလိူင်ထဝ်ႈ လႆတင်းသဵင်ႈ သီလမ်သီသွမ်ႇၼုမ်ႇ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇႁဝ်း တူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီၶဵဝ်ၶႃႈ။ ပေႃးလွင်ႈမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်းသီၶွင်ႇ ၵၢမ်ႇၸႃႇတႃႇဝႃႇသၼႃႇၵူၼ်းတၼင်းလႃႇဝၼ်းၸၼ်။ ၵူၼ်းတၼင်းလႃႇဝၼ်းၸၼ် လႄႇၵၼ်ၵႂႃႇသိုဝ်ႉၸူၵ်ႈလၢပ်ႈ ၺႃးဝၼ်းပွၵ်ႉတႁူး ဝၼ်းပုတ်ႉၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တၢင်းၵျၢင်ႉလီၵမ်လီ ပိတ်ႉၸေးဢယေးယႂ်ႇၶွင်ၸိူဝ်ႉၶိူဝ်းတႆး ပဵၼ်ၵိရိယႃႇတီႈမီးတၢင်းဢယေးယႂ်ႇ တႃႇဝုၼ်ႇပုၼ်ႈၽွၼ်းပၢၼ်ပဵၼ်ၵူၼ်း ႁဝ်းတေလႆႈမီးဢယႃႇၸႃႇ ဢၢႆႁွမ်တၢင်းႁၢင်ႈလီ တၢင်းၵိၼ်တၢင်းၼုင်ႈ တၢင်းဝႆႉတၢင်းၵႂႃႇတၢင်းပႆ တၢင်းႁဵတ်းတၢင်းသၢင်ႈပွင်ႁဝ်း ႁဝ်းတေလႆႈႁူႉဢယႃႇၸႃႇ တၢင်းတုၵ်ႉၶ တၢင်းသုၶ ပဵၼ်ၼင်ႇႁိုဝ် မၼ်းတေပွင်ႇၸႅင်ႈလႅင်းလီၶႃႈ။ တၢင်းႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်းႁဝ်း ႁဝ်းတေမီးတၢင်းၸိုၼ်ႈသႃႇ ႁဝ်းတေမီးတၢင်းသႃႇယႃႇသိူဝ်းၸႂ် တူၵ်းဝၢၼ်ႈလႂ်မိူင်းလႂ်ၽႃႇသႃႇလႂ် တၢင်းတုၵ်ႉၶယၢပ်ႇၵိၼ်းတေဢေႇသေ တၢင်းသုၶၶျၢမ်းသႃႇ ၶိုၼ်ႈယႂ်ႇတူဝ်ႈတွၼ်း ပၢၼ်ပဵၼ်ၵူၼ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး လၢႆပၢၵ်ႇလၢႆႁဵင်ပီမိူင်းၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵွႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင် ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွၵ်ႇမုၼ်တူၼ်ၸႂ်ပၼ်ၶႃႈ မႄႈထဝ်ႈတီႈယူႇတၢင်းမႄႈတႅင် ယွၼ်းၵႂၢမ်းၼၢင်းယိင်းၶၢဝ်းၽူၼ်ထႅင်ႈပုၵ်ႈၼိုင်ႈလူး ႁၵ်ႉၶၢဝ်းၽူၼ်မၼ်းပဵၼ်ၼင်ႇႁိုဝ်။ ဢၼ်ၼႆႉ ဢယွႆႇပိူၼ်ႈၵေႃႈၼမ်ယဝ်ႉၼေႃႈ ၸမ်တေ 80 ဢေႃႈ တုၵ်းယွၼ်းမႃး လႆႈၶႃႈ ပိုတ်ႇၽုၺ်ႇၵၼ်ၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဢိူၺ်း ၽႃႉၶူၼ်ၵုမ်ႇပဵၼ်ႁမ် ဢိူၺ်း။ ၵဝ်ႇပဵၼ်ၵမ်း ဝၼ်းတုၵ်ႉသဵင်ႈၸၼ် ၽႃႈၽႅပ်ႇမႅပ်ႇယၢၼ်ယၢၼ် သဵင်ၽူၼ်ႁူၼ်ဢူၼ်ပၼ် ၸွတ်ႇထူဝ်ႈၽႅဝ်တီႈသုတ်းလႅၼ် မႅၼ်ႈၽွင်းပီႈႁဝ်း ယိပ်းၵမ်ငွၼ်းၵၼ်ထႆႇ ၵိုတ်းသႂ်ႇဢၢႆႈငၢၼ်းၵႂၢႆး ပီႈၸၢႆးမုၼ်ၸႂ်ထႆႇ ထိူၼ်ႇၶူၼ် ဝဵၵ်ႇယၢဝ်းပဵၼ်ၼႃ ၼွင်ႉၼၢင်းတေၸွႆႈသွမ်း ဝၢၼ်ပၼ်ၵၢင် တၢင်းႁၵ်ႉဢွၼ်ႇၼွင်ႉၼၢင်း ဢေႃႈ တိုၼ်းဢမ်ႇပၼ်ၶႃႈ တိုၵ်ႉမွင်းထႃႈသူ ပီႈၸၢႆးယူႇ မႅၼ်ႈယၢမ်းၶဝ်ႈႁူင်း သုၵ်းတဵမ်မဵတ်ႉပူင်းလီ တိုၵ်ႉမၢၵ်ႇမိူဝ်ႈၽူၼ်ၸႂ် ပီႈၸၢႆးၶႂ်ႈၸႂ်ႁၢမ်ႈ ႁၢပ်ႇဝူၼ်ႉ ပဵၼ်မိူင်းၵၼ်ၼႃ ၼွင်ႉၼၢင်းတေၸွႆႈသွမ်း ပၢတ်ႇပၼ်ၵၢင် တၢင်းႁၵ်ႉဢွၼ်ႇၼွင်ႉၼၢင်း ဢေႃႈ တိုၼ်းဢမ်ႇပၼ်ၶႃႈ တိုၵ်ႉမွင်းထႃႈသူ ပီႈၸၢႆးယူႇ ၽွင်းယၢမ်းၶဝ်ႈဢွၵ်ႇ ၽႅဝ်ႁွတ်ႈယေးယွင်ႈ တၢင်းႁၵ်ႉဢွၼ်ႇၼွင်ႉ လႄႈပီႈ ထိုင်ႁိုဝ်သဵဝ်ႈထွင်ႇ ပွင်ႁႂ်ႈၶၼ်ဝႆႉ တိုၵ်ႉတႆႈသေၸွင်ႇ ၵိုင်ႇၵႂႃႇမၼ်းတေႃႇၸူး သုတ်းၸၢတ်ႈၶဝ်ႈၵႆ တႂ်ႈလုမ်းၶႃႈမီးၽႂ် မိူၼ်ပီႈလႄႈၼွင်ႉ တေလႆႈယွၼ်းၸႂ် မူၼ်ႈၸိူဝ်းၼၼ်ႉယူႇၼႆ မိူၼ်ပီႈလႄႈၼွင်ႉ တေလႆႈယွၼ်းၸႂ် မူၼ်ႈၸိူဝ်းလူၺ်ႈၸွမ်းၵၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ဢမ်ႇၶႂ်ႈမိူဝ်းႁိူၼ်းၼေႃႈ ပေႃႈၸေးလေး လႆႈထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လုၵ်ႈလၢၼ် ပိုတ်ႇၽုၺ်ႇပၼ် ၵူႈမိူဝ်ႈၵူႈဝၼ်း ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းမႃးႁႃလႆႈ ႁဵတ်းမႃးပဵၼ် 40-50 ပီ ပေႃႈၸေးလေး မႃးႁုပ်ႈသိမ်းဢဝ် ပီႈၸေးႁဝ်း ပႅတ်ႈသဵင်ႈ ဢမ်ႇၶႂ်ႈမိူဝ်းဝႃႈ ၼၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တီႈလႂ်ၶႃႈ ငဝ်းမႆႉတူၼ်ႈလႂ် ဝႂ်မၼ်းၼႆႉၵေႃႈ ပေႃးမၼ်းပၼ်တၢင်းႁူမ်ႇယဵၼ်တဵတ်ႈယဵၼ် တေႃႇၵူၼ်းၼႂ်းမိူင်း ၵူၼ်းၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းမိူင်း ပေႃးမီးတၢင်းမဵတ်ႉတႃႇ ၵူၼ်းဝၢၼ်ႈၵူၼ်းၼႃး ပိူၼ်ႈၵေႃႈတေႁဵတ်းႁႂ်ႈဝၢၼ်ႈမိူင်းတႆးႁဝ်း တေၵိုၼ်းလိူင်ႇၵႂႃႇ ဝၼ်းတႃႇမိူဝ်းၼႃႈ။ ၵူၺ်းၼႃႇ ပေႃးပဵၼ်ၽူႈယႂ်ႇၵူၼ်းလူင် မီးတၢင်းမဵတ်ႉတႃႇ မီးတၢင်းႁၵ်ႉပႅင်း တေႃႇၵူၼ်းဝၢၼ်ႈၵူၼ်းမိူင်းယဝ်ႉ ငဝ်းမႆႉၼၼ်ႉ မၼ်းတေယႂ်ႇတေလူင်တၢၼ်ႇလႂ်သေတႃႉၼႆၵေႃႈ ၽႂ်လႂ်ၵေႃႈ ဢမ်ႇၶႂ်ႈယူႇႁူမ်ႈငဝ်း ၼၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၶႃႈ ပုၵ်ႈၸေႃႇၵူႈၵႆႇလႆႈ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ယူႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း ႁိမ်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၼႂ်းတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဢင်ႇၵႃႇ ဝၼ်းၵၢၼ်း တီႈ 29 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ တေႁူပ်ႉထူပ်းထိုင်ၺႃး လိူၼ် 6 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈ ၵျွင်းၸေႇတီႇ သီမႁႃႇၽေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယႃႇ ၵူၺ်းၼႃႇဝႃႈ ပေႃးၵႂႃႇယၢပ်ႇမႃးယၢပ်ႇၵေႃႈ ၵူမ်ႈၵွမ်ႈၼွမ်းဝႆႈ တီႈၵဵင်းမႆႇၵေႃႈလႆႈ ၸိုဝ်ႈဝႃႈ ၵျွင်း ဝတ်ႉၽေႃးထႃႇရႃႇ ၽေႃးထႃႇရႃႇမႁႃႇဝိႁၢၼ် ၸေႇတီႇၸဵတ်းယွတ်ႈ ၵျွင်းၸဵတ်းယွတ်ႈ ဝဵင်းၵဵင်းမႆႇ တေၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇယႂ်ႇ ငဝ်ႈမႆႉၺွင်ႇလူင် ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ၵွပ်ႈပိူဝ်ႈဝႃႈ ၵူၼ်းၵိူတ်ႇပီငူးဢွၼ်ႇ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇ ပဵၼ်ပုၼ်ႈၽွၼ်းလီၼႃႇ ပဵၼ်တီႈဢွင်ႇ ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ။ ဢၢင်ႇၵႃႇၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႈလီလူတ်ႉလႃး ၵႃးၶီႇၸၢၵ်ႈထႆၸၢၵ်ႈယဵပ်ႉၶူဝ်း တၢင်းတိမ်ႇလီတူၵ်းသႂ်ႇတီႈၽႆး ဢမ်ႇလီတေၸႃႉ ႁဵတ်းမႄးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလႄႇၵၼ်တေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်းႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇလႄႈ ၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး ၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ။ ၵူၺ်းၼႃႇ ပေႃးလဵင်ႉၵႆႇတၢႆ လဵင်ႉၸဝ်ႈတီႈ ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ ဢဝ်ၵႆႇတၢႆလဵင်ႉၸဝ်ႈတီႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီတွၼ်းၼႃႈ တႃႇသိုဝ်ႉသတ်းလဵင်ႉ ငိူင်ႉဝႄႈၵႆႇမဵဝ်းလဵဝ် ဢဝ်မႃးၵေႃႈ ၶဝ်ႈၶွၵ်ႈၶဝ်ႈလဝ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈပႃး 16 လႅမ်ႈ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၵေႃႈၶႅမ်ႉလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး။ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈတေသၼ်ထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇၵႃႉၶၢႆ ၶူဝ်းၵုၼ်ႇလွင်ႈႁၢင်ႈ ၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် လႄႈ လူဝ်ႇၶႅမ်ႉၼႃႇ လွင်ႈၼႆႉ ပဵၼ်ဝၼ်းမႁႃႇသရေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ ပဵၼ်ဝၼ်းၸေႇယတိတ်ႉထိထႅင်ႈ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်းလွင်ႈၵႃႉ ႁဝ်းၶႃႈတေၵႂႃႇတႅၵ်ႈတီႈလိၼ်တီႈၼၼ်ႈ တေႁဵတ်းဝၢၼ်ႈမႂ်ႇမိူင်းမႂ်ႇ ၶႅမ်ႉၼႃႇၶႃႈ။ မိူဝ်ႈၽုၵ်ႈၼႆႉ သၢႆၶူၼ်ႁူဝ်ၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ဝၼ်းဢၢင်ႇၵႃႇ ထီႉ 29 လိူၼ် 6 မႂ်ႇၶိုၼ်ႈ 3 ၶမ်ႈ တႆႈၵၢင်ၼႂ်လႆႈ ၵၢင်ၶမ်ႈလီ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၸူၵ်ႈဢဝ်လၢပ်ႈတိူင်ႇၵၢဝ်ႇ သူးတွင်းတိူင်ႇ ဝၼ်းၵျႃႇသပတေး ဝၼ်းၽတ်း ထီႉ 1 လိူၼ် 6 မႂ်ႇၶိုၼ်ႈ 5 ၶမ်ႈ ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႈၸွၵ်ႇ ၶွင်တႄႉတႄႉမႃး ၵူဝ်းၵႆႇတႆႈ ၽႆးၸပ်းတဵၼ်းတႆႈ လႆႈဢထိထၢၼ်ႇသူးတွင်းတိူင်ႇ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၸဝ်ႈလႆႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃးၼၼ်ႉၵေႃႈ ႁႂ်ႈလႆႈၸဝ်ႈဢွင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ်ၼႃႇမ ၸိုဝ်ႈသဵင် ၵႂၢမ်းၸတႃႇဝႃႇသၼႃႇ ၽူႈလႆႈတႅမ်ႈသႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႆႇၽႆးၸပ်းတဵၼ်းတႆႈ ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢေးလူ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တၢမ်ၸႂ်ႁၵ်ႉဢွၼ်ႇၵဝ်ႇ ၵွပ်ႈႁၵ်ႉလႄႈၵဝ်ၸွင်ႇဢဝ် ႁႂ်ႈယႃႇပေမႃးမေႃမႄးသေၸွမ်းၼႃႈ ႁၵ်ႉယူႇတူဝ်မၼ်းပီႈၵေႃႈ မေးလီႁၵ်ႉဢွၼ်ႇၵဝ်ႇ ဢမ်ႇၸႂ်ႈမေးႁၵ်ႉဢွၼ်ႇၽႂ် တွၼ်ႈတႃႇၵဝ်တေၸၢင်ႈၸၢင်ႈလိုမ်းမၼ်း တေတိုၼ်းဢမ်ႇမီးဝၼ်းယဝ်ႉ။ ႁၼ်ဝႃႈမေးဢွၼ်ႇၵဝ်ႇမၼ်းပီႈၵေႃႈ ဢမ်ႇၵဵဝ်ႇၽႂ် ယႃႇပေမႃးမႃးၵဝ်း ယႃႇထၢင်ႇလႄႈႁၼ်ဝႃႈမၼ်း ပီႈၵေႃႈသင်ႇထုၵ်ႇတႃႇယူႇ ဢိူဝ်ႈ ပီႈဢိူၺ်းၵေႃႈ ယႃႇထၢင်ႇလႄႈႁၼ်ဝႃႈမၼ်း ပီႈၵေႃႈဢုၼ်ႇဢုၼ်ႇတူဝ်ယူႇ ဢိူဝ်ႈ မွၼ်းဢုတ်းဢုတ်း ႁၼ်ဝႃႈမႄႈဢွၼ်ႇၵဝ်မၼ်း ပီႈၵေႃႈဢမ်ႇၵဵဝ်ႇၽႂ် ယႃႇပေမႃးမႃးၵဝ်း။